ဢေႃႈၶႃႈ မႂ်ႇသုင်ၶႃႈ သွၼ်လီတႆးယဝ်ႉၶႃႈၼေႃႈ။ ဝၼ်းၼႆႉ ဝၼ်းဢွတ်ႇၶႃႈ 11 ၶႃႈၼေႃႈ 11 မိူဝ်ႈၵၢင်ၼႂ်ဢႃႈၶႃႈ။ ၽႃႉႁွႆႈမႃႉၽႅတ်ႈ ၽွမ်၊ ၽႃႉႁွႆႈမႃႉၽႅတ်ႈ ယၵ်း ၽွမ်ႇ၊ ၽႃႉႁွႆႈမႃႉၽႅတ်ႈ ၸမ်ႈ ၽွမ်ႈ၊ ၽႃႉႁွႆႈမႃႉၽႅတ်ႈ ၸမ်ႈၼႃႈ ၽွမ်း၊ ၽႃႉႁွႆႈမႃႉၽႅတ်ႈ ၸမ်ႈတႂ်ႈ ၽွမ်ႉ၊ ၽႃႉႁွႆႈမႃႉၽႅတ်ႈ ၶိုၼ်ႈ ၽွမ်ႊ။ ၽွမ် ၽွမ်ႇ ၽွမ်ႈ ၽွမ်း ၽွမ်ႉ ၽွမ်ႊ။ 12 ၶႃႈၼေႃႈ။ ၽႃႉႁွႆႈမႃႉၽႅတ်ႈ ၽွမ်၊ ၽႃႉႁွႆႈမႃႉၽႅတ်ႈ ယၵ်း ၽွမ်ႇ၊ ၽႃႉႁွႆႈမႃႉၽႅတ်ႈ ၸမ်ႈ ၽွမ်ႈ၊ ၽႃႉႁွႆႈမႃႉၽႅတ်ႈ ၸမ်ႈၼႃႈ ၽွမ်း၊ ၽႃႉႁွႆႈမႃႉၽႅတ်ႈ ၸမ်ႈတႂ်ႈ ၽွမ်ႉ၊ ၽႃႉႁွႆႈမႃႉၽႅတ်ႈ ၶိုၼ်ႈ ၽွမ်ႊ။ ၽွမ် ၽွမ်ႇ ၽွမ်ႈ ၽွမ်း ၽွမ်ႉ ၽွမ်ႊ။ 13 ၶႃႈၼေႃႈ။ မႃႉႁွႆႈမႃႉၽႅတ်ႈ မွမ်၊ မႃႉႁွႆႈမႃႉၽႅတ်ႈ ယၵ်း မွမ်ႇ၊ မႃႉႁွႆႈမႃႉၽႅတ်ႈ ၸမ်ႈ မွမ်ႈ၊ မႃႉႁွႆႈမႃႉၽႅတ်ႈ ၸမ်ႈၼႃႈ မွမ်း၊ မႃႉႁွႆႈမႃႉၽႅတ်ႈ ၸမ်ႈတႂ်ႈ မွမ်ႉ၊ မႃႉႁွႆႈမႃႉၽႅတ်ႈ ၶိုၼ်ႈ မွမ်ႊ။ မွမ် မွမ်ႇ မွမ်ႈ မွမ်း မွမ်ႉ မွမ်ႊ။ 14 ၶႃႈၼေႃႈ။ ယႃႉႁွႆႈမႃႉၽႅတ်ႈ ယွမ်၊ ယႃႉႁွႆႈမႃႉၽႅတ်ႈ ယၵ်း ယွမ်ႇ၊ ယႃႉႁွႆႈမႃႉၽႅတ်ႈ ၸမ်ႈ ယွမ်ႈ၊ ယႃႉႁွႆႈမႃႉၽႅတ်ႈ ၸမ်ႈၼႃႈ ယွမ်း၊ ယႃႉႁွႆႈမႃႉၽႅတ်ႈ ၸမ်ႈတႂ်ႈ ယွမ်ႉ၊ ယႃႉႁွႆႈမႃႉၽႅတ်ႈ ၶိုၼ်ႈ ယွမ်ႊ။ ယွမ် ယွမ်ႇ ယွမ်ႈ ယွမ်း ယွမ်ႉ ယွမ်ႊ။ 15 ၶႃႈၼေႃႈ။ လႃႉႁွႆႈမႃႉၽႅတ်ႈ လွမ်၊ လႃႉႁွႆႈမႃႉၽႅတ်ႈ ယၵ်း လွမ်ႇ၊ လႃႉႁွႆႈမႃႉၽႅတ်ႈ ၸမ်ႈ လွမ်ႈ၊ လႃႉႁွႆႈမႃႉၽႅတ်ႈ ၸမ်ႈၼႃႈ လွမ်း၊ လႃႉႁွႆႈမႃႉၽႅတ်ႈ ၸမ်ႈတႂ်ႈ လွမ်ႉ၊ လႃႉႁွႆႈမႃႉၽႅတ်ႈ ၶိုၼ်ႈ လွမ်ႊ။ လွမ် လွမ်ႇ လွမ်ႈ လွမ်း လွမ်ႉ လွမ်ႊ။ 16 ၶႃႈၼေႃႈ။ လႃႉႁွႆႈမႃႉၽႅတ်ႈ လွမ်၊ လႃႉႁွႆႈမႃႉၽႅတ်ႈ ယၵ်း လွမ်ႇ၊ လႃႉႁွႆႈမႃႉၽႅတ်ႈ ၸမ်ႈ လွမ်ႈ၊ လႃႉႁွႆႈမႃႉၽႅတ်ႈ ၸမ်ႈၼႃႈ လွမ်း၊ လႃႉႁွႆႈမႃႉၽႅတ်ႈ ၸမ်ႈတႂ်ႈ လွမ်ႉ၊ လႃႉႁွႆႈမႃႉၽႅတ်ႈ ၶိုၼ်ႈ လွမ်ႊ။ လွမ် လွမ်ႇ လွမ်ႈ လွမ်း လွမ်ႉ လွမ်ႊ။ 17 ၶႃႈၼေႃႈ။ ဝႃႉႁွႆႈမႃႉၽႅတ်ႈ ဝွမ်၊ ဝႃႉႁွႆႈမႃႉၽႅတ်ႈ ယၵ်း ဝွမ်ႇ၊ ဝႃႉႁွႆႈမႃႉၽႅတ်ႈ ၸမ်ႈ ဝွမ်ႈ၊ ဝႃႉႁွႆႈမႃႉၽႅတ်ႈ ၸမ်ႈၼႃႈ ဝွမ်း၊ ဝႃႉႁွႆႈမႃႉၽႅတ်ႈ ၸမ်ႈတႂ်ႈ ဝွမ်ႉ၊ ဝႃႉႁွႆႈမႃႉၽႅတ်ႈ ၶိုၼ်ႈ ဝွမ်ႊ။ ဝွမ် ဝွမ်ႇ ဝွမ်ႈ ဝွမ်း ဝွမ်ႉ ဝွမ်ႊ။ 18 ၶႃႈၼေႃႈ။ ႁႃႉႁွႆႈမႃႉၽႅတ်ႈ ႁွမ်၊ ႁႃႉႁွႆႈမႃႉၽႅတ်ႈ ယၵ်း ႁွမ်ႇ၊ ႁႃႉႁွႆႈမႃႉၽႅတ်ႈ ၸမ်ႈ ႁွမ်ႈ၊ ႁႃႉႁွႆႈမႃႉၽႅတ်ႈ ၸမ်ႈၼႃႈ ႁွမ်း၊ ႁႃႉႁွႆႈမႃႉၽႅတ်ႈ ၸမ်ႈတႂ်ႈ ႁွမ်ႉ၊ ႁႃႉႁွႆႈမႃႉၽႅတ်ႈ ၶိုၼ်ႈ ႁွမ်ႊ။ ႁွမ် ႁွမ်ႇ ႁွမ်ႈ ႁွမ်း ႁွမ်ႉ ႁွမ်ႊ။ 19 ၶႃႈၼေႃႈ။ ဢႃႉႁွႆႈမႃႉၽႅတ်ႈ ဢွမ်၊ ဢႃႉႁွႆႈမႃႉၽႅတ်ႈ ယၵ်း ဢွမ်ႇ၊ ဢႃႉႁွႆႈမႃႉၽႅတ်ႈ ၸမ်ႈ ဢွမ်ႈ၊ ဢႃႉႁွႆႈမႃႉၽႅတ်ႈ ၸမ်ႈၼႃႈ ဢွမ်း၊ ဢႃႉႁွႆႈမႃႉၽႅတ်ႈ ၸမ်ႈတႂ်ႈ ဢွမ်ႉ၊ ဢႃႉႁွႆႈမႃႉၽႅတ်ႈ ၶိုၼ်ႈ ဢွမ်ႊ။ ဢွမ် ဢွမ်ႇ ဢွမ်ႈ ဢွမ်း ဢွမ်ႉ ဢွမ်ႊ။ ဢေႃႈၶႃႈ လူင်တူဝ်ၶႃႈၼေႃႈ။ 11 ၶႃႈ။ ၽွမ် ၽွမ်ႇ ၽွမ်ႈ ၽွမ်း ၽွမ်ႉ ၽွမ်ႊ။ 12 ၶႃႈ။ ၽွမ် ၽွမ်ႇ ၽွမ်ႈ ၽွမ်း ၽွမ်ႉ ၽွမ်ႊ။ 13 မွမ် မွမ်ႇ မွမ်ႈ မွမ်း မွမ်ႉ မွမ်ႊ။ 14 ယွမ် ယွမ်ႇ ယွမ်ႈ ယွမ်း ယွမ်ႉ ယွမ်ႊ။ 15 လွမ် လွမ်ႇ လွမ်ႈ လွမ်း လွမ်ႉ လွမ်ႊ။ 16 ၶႃႈ။ လွမ် လွမ်ႇ လွမ်ႈ လွမ်း လွမ်ႉ လွမ်ႊ။ 17 ၶႃႈ။ ဝွမ် ဝွမ်ႇ ဝွမ်ႈ ဝွမ်း ဝွမ်ႉ ဝွမ်ႊ။ 18 ၶႃႈ။ ႁွမ် ႁွမ်ႇ ႁွမ်ႈ ႁွမ်း ႁွမ်ႉ ႁွမ်ႊ။ 19 ၶႃႈ။ ဢွမ် ဢွမ်ႇ ဢွမ်ႈ ဢွမ်း ဢွမ်ႉ ဢွမ်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တႅၵ်ႉသျႄး ပီႈၼွင်ႉတႆးဢွၼ်ႊလၢႆႊၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းမႃးလူၸွမ်းၵၼ်ဝႆႉ ဝၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။